မႂ်ႇသုင်ၶႃႈ ႁွင်ႈပွႆႇသဵင် BNI သိုပ်ႇပွႆႇသဵင်ၾၢႆႇတႆးဝႆႉယူႇၶႃႈဢေႃႈ။ ယၢမ်းလဵဝ် သဵင်တႆးၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ယူႇတီႈ 16 မီႇတႃႇ 17.73 မႄႇၵႃႇႁၢတ်ႉသေ ဢွၵ်ႇလၢႆးၵၢၼ်ၶၢဝ်ႇ ပွင်ႇၵႂၢမ်းၶၢဝ်ႇ ၶေႃႈၶၢၼ်ပၢၵ်ႇတႅမ်ႈ ၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ဢၼ်ပိုင်ႈသၢင်ႈပၼ် လွင်ႈႁူႉပၢႆးႁၼ်ၸိုင်ႈတႆးႁဝ်းဝႆႉယူႇၶႃႈဢေႃႈ။ ၶႃႈပဵၼ်ယိင်းႁွင်ႇႁိုင်ၶႃႈဢေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 3 မႂ်ႇ 5 ၶမ်ႈ ဝၼ်းပုတ်ႉ ပီႈၼွင်ႉၶဝ် တေလႆႈငိၼ်းထွမ်ႇၶၢဝ်ႇ မီးၵူၼ်းဢၢင်ႈၸိုဝ်ႈၶူးဝႃးဝုၼ်းၸုမ်ႉသေ တင်ႈၾဵတ်ႉသ်ပုၵ်ႉၽဵတ်ႉ လူၶၢမ်ႇငိုၼ်းတၢင်းဢွၼ်ႇလၢႆး။ သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်းသိုၵ်း သႅၼ်းၸႅတ်ႉၾၢႆႇတႃႇ YAK 130 မႃးပၼ်ႇလဵပ်ႈၼိူဝ်ငဝ်ႈငုၼ်းဝၢၼ်ႈႁႆး ငဝ်ႈငုၼ်း SSPP/SSA။ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇဝၢၼ်ႈ ၼႂ်းၸႄႈဝဵင်းမိၼ်းတတ်ႉ မိူင်းၶျၢင်း ၵူၼ်းမၢတ်ႇၸဵပ်းသွင်ၵေႃႉ။ ၸဝ်ႈၽြႃးၼရေးသူၼ်မႁႃႇရႃႇၸႃႇ လႄႈ လွင်ႈၵဵဝ်ႇၶွင်ႈၵၼ်တင်းတႆး ဢိၵ်ႇပႃးတင်းၶၢဝ်ႇဢၼ်ၼႆႉ သူၼ်ၸႂ်တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 24 လိူၼ်ၸၼ်ႇဝႃႇရီႇ ပီ 2023 ၵၢင်ဝၼ်း 11 မူင်းပၢႆၼႆႉ ၾၢႆႇသိုၵ်းမၢၼ်ႈယိုတ်းမိူင်း ဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ သႅၼ်း YKA 130 လမ်းၼိုင်ႈ မႃးပၼ်ႇလဵပ်ႈဝၢၼ်ႈႁႆး ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸွမ်းလူၺ်ႈဢမ်ႇပွင်ႇၶၢဝ်ႇသင်ဝႆႉဝႃႈၼႆ။ ၽူႈၶၢၼ်ပၢၵ်ႇ SSPP ၸဝ်ႈသိုၵ်းၸၢႆးသု လၢတ်ႈဝႃႈ မွၵ်ႈ 11 မူင်း 50 ၼၼ်ႉ မႃးပၼ်ႇမွၵ်ႈသွင်ႁွပ်ႈ လမ်းလဵဝ်ၵူၺ်းၼင်ႇၵဝ်ႇ။ မႃးပၼ်ႇတူၺ်းသင် ၵွပ်ႈသင်ၼႆတႄႉ ဢမ်ႇလႆႈႁူႉ။ ပေႃးပွၵ်ႈတေမႃးတႄႉ ပေႃးဢမ်ႇမွၵ်ႇဢမ်ႇပွင်ႇသင်သေမႃးတႄႉ တေဢမ်ႇယွမ်းပၼ်ႇယဝ်ႉ။ ဢမ်ႇမီးလွင်ႈမီးတၢင်းသင်သေမႃးထႅင်ႈတႄႉ တေၺႃးၵိၼ်ယူႇ။ မိူဝ်ႈလဵဝ်တႄႉ ဢမ်ႇထိုင်တီႈပဵၼ်ပၢင်တိုၵ်းၼင်ႇၵဝ်ႇဝႃႈၼႆ။ ဢၼ်သိုၵ်းမၢၼ်ႈဢမ်ႇလၢတ်ႈဢမ်ႇပွင်ႇၶၢဝ်ႇသေ ဢဝ်ၶိူင်ႈမိၼ်မႃးမိၼ်တီႈဝၢၼ်ႈႁႆးၸိူင်ႉၼႆၼႆႉ ပဵၼ်ၾၢင်ႁၢင်ႈဢၼ်မႃးလွၵ်ႇငိုတ်ႈတေႃႇ SSPP ၵူၺ်းဢမ်ႇၵႃး လွင်ႈယုမ်ႇယမ်ၼိူဝ်ၵၼ်ၼႆႉၵေႃႈ လူတ်းယွမ်းလူင်းပႃးထႅင်ႈ။ ယွၼ်ႉသင်လႄႈ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပၼ်ႇလဵပ်ႈတီႈဝၢၼ်ႈႁႆးၼႆ ၾၢႆႇတၢင်း SSPP/SSA လႆႈထၢမ်ၵႂႃႇတၢင်းၼေႇပျီႇတေႃႇၵေႃႈ ဢမ်ႇပႆႇတွပ်ႇမႃးလႄႈ ဢမ်ႇပႆႇလႆႈႁူႉလွင်ႈတၢင်းၼႆ ၸဝ်ႈသိုၵ်းၸၢႆးသု သိုပ်ႇလၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2021 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈႁေႃႈႁိူဝ်းမိၼ်ပၼ်ႇလဵပ်ႈ ငဝ်ႈငုၼ်းဝၢၼ်ႈႁႆး။ ၽွင်းၼၼ်ႉ ဢၼ်ပႃးၼႂ်းၶိူင်ႈမိၼ်ၼၼ်ႉပဵၼ် ၸွမ်သိုၵ်းယႃႇပေႉဢွၼ်ႁူဝ် ပႃးၸွမ်သိုၵ်းၶိၼ်သေႃးဢူး လိုဝ်ႈၵၢၼ် ၸွမ်သိုၵ်းမိၼ်းၼွင်ႇ တင်းၽူႈၵွၼ်းတိူင်းသိုၵ်း ယမခ လႃႈသဵဝ်ႈ ၸွမ်ႁၢၼ်ဢွင်ႇသေႃးဢေး ၽူႈၵွၼ်းတိူင်းသိုၵ်းသၢမ်ၸဵင်ႇ ၵဵင်းတုင် ၸွမ်ႁၢၼ်ၶိၼ်လၢႆႇၶဝ် ၸဵမ်ၸိူဝ်းၼႆႉ။ ၽွင်းၼၼ်ႉၵေႃႈ ယူႇတီႈတပ်ႉႁူမ်ႇလူမ်ႈဝၢၼ်ႈႁႆး လၵ်ႉၵွင်ႈယိုဝ်းသႂ်ႇ တိူဝ်ႉၺႃးၶႃၽူႈယႂ်ႇၵူၼ်းလူင် ၼႂ်းၸုမ်းသိုၵ်းမၢၼ်ႈၵေႃႉၼိုင်ႈ လႆႈမၢတ်ႇၸဵပ်းဝႃႈၼႆ။ သိုၵ်းတဢၢင်း TNLA တီႉၺွပ်းၵူၼ်းဝၢၼ်ႈမၢၼ်ႈလၢၼ်ႉ ၸႄႈဝဵင်းၼမ်ႉသၼ်ႇ ၵဝ်ႈၵေႃႉ ႁိုင် 2 ဝူင်ႈယဝ်ႉ ပႆႇပွႆႇပၼ်ၶိုၼ်း။ ႁွင်ႈၵၢၼ်ၶၢဝ်ႇ သူၺ်ႇၽီႇမီႇယႃႇ ဢွၵ်ႇဝႆႉဝႃႈ ဢၼ်သိုၵ်း TNLA တီႉၼႆႉ ပဵၼ်ႁူဝ်ပဝ်ႈလႄႈ ၽူႈမၢႆဝၢၼ်ႈမၢၼ်ႈလၢၼ်ႉ ဢိၵ်ႇပႃးၵူၼ်းဝၢၼ်ႈ တီႉၺွပ်းၵႂႃႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈထီႉ 12။ လွင်ႈတၢင်းဢၼ်ၶဝ်တီႉၺွပ်းၵူၼ်းဝၢၼ်ႈၼႆႉ TNLA ဝႃႈ ယႃႈမဝ်းၵမ် ဢၼ်တေၸုတ်ႇၽဝ်တီႈပၢင်ၵႅဝ်ႈ ဝၼ်းလုၵ်ႉၽိုၼ်ႉတဢၢင်း ထူၼ်ႈတဵမ် 60 ပီၼၼ်ႉ ႁၢႆၵႂႃႇတင်းၼမ်လႄႈ ၸင်ႇလႆႈတီႉၺွပ်းဝႃႈၼႆ။ ၵဵဝ်ႇၵပ်းပႃးလွင်ႈၼႆႉသေ ၽူႈၶၢၼ်ပၢၵ်ႇသိုၵ်းတဢၢင်း TNLA ၸဝ်ႈသိုၵ်း တႃႉပၢၼ်းလႃႉ လၢတ်ႈဝႃႈ ႁူဝ်ယွႆႈပိူင်ပဵၼ် ပႆႇလႆႈႁူႉၸွမ်း။ လွင်ႈတီႉၺွပ်းသေ ထုပ်ႉပေႃႉၼႆႉတႄႉ ဢမ်ႇမႅၼ်ႈတၢင်းမၢႆမီႈ တေၵူဝ်ထတ်းၶိုၼ်းသေ တေႁဵတ်းႁႂ်ႈၽဵင်ႇပဵင်းပဵၼ်ထမ်းဝႃႈၼႆ။ ၵႃးလူင်လႄႈ လူတ်ႉၶိူင်ႈမိၼ် ၽေးၵိုင်ႉၵၢင်ႉ ၽႃႇၵၼ် တီႈဝဵင်းတႃႈၶီႈလဵၵ်း ၵူၼ်းႁေႃႈလူတ်ႉၶိူင်ႈ လူႉတၢႆထင်တီႈၵေႃႉၼိုင်ႈ ပဵၼ်ၶႃႈႁပ်ႉၵၢၼ်ၶူၼ်ၾၢႆလိူမ်ႈလႆ ၸႄႈဝဵင်းဝႃႈၼႆ။ ပဵၼ်ၵႂႃႇမိူဝ်ႈဝၼ်းထီႉ 22 လိူၼ်ၸၼ်ႇဝႃႇရီႇ ယၢမ်းႁူဝ်ၶမ်ႈ 6 မူင်း တီႈၼိူဝ်သဵၼ်ႈတၢင်းပူႇၶျူၵ်ႈ ဝဵင်းတႃႈၶီႈလဵၵ်း။ ၵေႃႉလူႉတၢႆၼၼ်ႉ ပဵၼ်မၢင်သီႇတူႇ ဢႃႇယု 23 ပီ မၢတ်ႇၸဵပ်းတီႈႁူဝ်လႄႈတွင်ႉ ႁၢဝ်ႈႁႅင်းသေ လူႉတၢႆထင်တီႈၼႆ ၽူႈၶဝ်ႈၸုမ်းပရႁိတ ဢူးလႃႉမူဝ်းလၢတ်ႈ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၼ်းမိူင်းသီႇၼႃႈပႅတ်ႇၽၢႆႇ မႃးသေႃႉယူႇသဝ်းႁဵတ်းၵၢၼ် ၼမ်လိူဝ်မႃးႁႅင်း။ ၵူၼ်းၸွမ်းမၢႆမီႈတၢင်းမၢႆမီႈ လူတ်ႉၵႃးယွမ်းဢေႇ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉၼမ် 1 လိူၼ်ဢမ်ႇယွမ်း 20 ပွၵ်ႈ မီးၵူၼ်းမၢတ်ႇၸဵပ်းလူႉတၢႆၸွမ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽၢႆႇလုၵ်ႉလႆမႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ မီးၵူၼ်းဢၢင်ႈၸိုဝ်ႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉသေ တၢင်ႇၾဵတ်ႉသ်ပုၵ်ႉၽဵတ်ႉ သႂ်ႇၸိုဝ်ႈတၢင်းၾၢႆႇမၢၼ်ႈဝႃႈ မိုင်းၽူင်းသြႃႇတေႃႇၵျွင်းတႆးၼႆသေ လူဝ်ႇၶၢမ်ႇငိုၼ်းတၢင်းဢွၼ်ႇလၢႆး လုၵ်ႈၼွင်ႉပွင်ပၢႆၶူးဝႃးၸဝ်ႈ ပၼ်ၾၢင်ႉယႃႇႁႂ်ႈၵူၼ်းမိူင်းယုမ်ႇငၢႆႈ။ ၾဵတ်ႉသ်ပုၵ်ႉၽဵတ်ႉဢၼ်ၼႆႉ တႄႇတၢင်ႇႁၢင်ႈၶူးဝႃးၸဝ်ႈဝုၼ်းၸုမ်ႉ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 8 ပီ 2022 မိူဝ်ႈလဵဝ်ၵူၼ်းတိတ်းတၢမ်းမီး 500 ပၢႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 1 ၼႆႉ ၾဵတ်ႉသ်ပုၵ်ႉၽဵတ်ႉ မိုင်းၽူင်းသြႃႇတေႃႇၵျွင်းတႆးၼၼ်ႉ တၢင်ႇၽူတ်ႉဝႆႉဝႃႈ လႆႈႁပ်ႉငိုၼ်းလူႇတၢၼ်းဝႆႉ 125 သႅၼ်ပၢႆယဝ်ႉ ဝႃႈၼႆ။ ၵူၼ်းဝဵင်းတႃႈၶီႈလဵၵ်းၵေႃႉၼိုင်ႈလၢတ်ႈဝႃႈ ထူဝ်းတူၺ်းလၢႆၵမ်းၵေႃႈ ဢမ်ႇႁပ်ႉသၢႆ၊ မၢႆၾူၼ်းတႃႇ KPay ဢၼ်ၶဝ်တၢင်ႇဝႆႉၼၼ်ႉၵေႃႈ ၵပ်းသိုပ်ႇဢမ်ႇလႆႈ၊ လႅပ်ႈတေပဵၼ်ၵူၼ်းပႅတ်ႉလႅၼ်ၵိၼ်ငိုၼ်းၵူၼ်းမိူင်းၼိူဝ်ဢွၼ်ႊလၢႆးၵူၺ်းလႄႈ ယႃႇဢွၼ်ၵၼ်ယုမ်ႇငၢႆႈၸႂ်ဢွၼ်ႇသေလူႇတၢၼ်း ဝႃႈၼႆ။ မိူဝ်ႈလဵဝ်ၼႂ်းမိူင်းတႆးပတ်းပိုၼ်ႉ မီးလွင်ႈလႅၼ်ၵိၼ်ငိုၼ်းၵူၼ်းမိူင်းၼိူဝ်ဢွၼ်ႊလၢႆး လၢႆလၢႆလွင်ႈလၢႆလၢႆၵမ်း လၢႆလွင်ႈလၢႆလၢႆး ၵမ်ႈၽွင်ႈတၢင်ႇႁၢင်ႈၶူဝ်းၶွင်ၵိၼ်ယမ်ႉသေလႅၼ်ၵိၼ်၊ ၵမ်ႈၽွင်ႈတႅမ်ႈတၢင်ႇလွင်ႈတုၵ်ႉယၢၵ်ႈၶၢၼ်ၸႂ်သေ လွၵ်ႇယွၼ်းတၢင်းၸွႆႈထႅမ်ၵူၼ်းမိူင်းၸိူဝ်းၼႆႉၵေႃႈမီး။ မိူဝ်ႈဝၼ်းထီႉ 23 လိူၼ်ၸၼ်ႇဝႃႇရီႇ ယၢမ်းၵၢင်ၼႂ်ၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းမႃးပွႆႇမၢၵ်ႇ ၼႂ်းဝၢၼ်ႈပလႆးထုၺ်ႇ ၸႄႈဝဵင်းမိၼ်းတတ်ႉ ၸႄႈမိူင်းၶျၢင်း ၵူၼ်းမိူင်းမၢတ်ႇၸဵပ်းသွင်ၵေႃႉၼႆ သိုဝ်ႇ RFA ဢွၵ်ႇဝႆႉၼင်ႇၼႆ။ တီႈသိုၵ်းမၢၼ်ႈမႃးပွႆႇမၢၵ်ႇၼႆႉ ပဵၼ်တီႈဝႆႉၶူဝ်းၶွင်တႃႇၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းမိၼ်းတတ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ဝၼ်းၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပွႆႇမၢၵ်ႇၵူၺ်းဢမ်ႇၵႃး ၸႂ်ႉၵွင်ႈၵၢင်ႇပိုတ်းယိုဝ်းပႃးထႅင်ႈ။ မိူဝ်ႈဝၼ်းထီႉ 21 လိူၼ်ၸၼ်ႇဝႃႇရီႇၼႆႉၵေႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈဝၢၼ်ႈသူၼ်တွင်ႇ ၼႂ်းၸႄႈဝဵင်းမိၼ်းတတ်ႉ ၵူၼ်းမိူင်းမၢတ်ႇၸဵပ်းသွင်ၵေႃႉ။ ၸႄႈဝဵင်းမိၼ်းတတ်ႉၼႆႉ သိုၵ်းမၢၼ်ႈယိုတ်းမိူင်း တတ်းၶၢတ်ႇဝႆႉ လႅင်းဢိၼ်ႇထႃႇၼႅတ်ႉ ၸမ်တဵမ်လိူၼ်ယဝ်ႉသေ လွင်ႈၵပ်းသိုပ်ႇယၢပ်ႇၽိုတ်ႇဝႆႉ။ လိူဝ်ၼၼ်ႉ မိူဝ်ႈဝူင်ႈပူၼ်ႉမႃးၼႆႉ သိုၵ်းမၢၼ်ႈၵူတ်ႇထတ်းၼိူဝ်တၢင်းလူင် မိၼ်းတတ်ႉ မတူပီ ႁၢဝ်ႈႁႅင်း။ ၸွမ်းၼင်ႇၸုမ်းၶူၼ်ႉၶႂႃႉ ISP ၵဵပ်းသဵၼ်ႈမၢႆဝႆႉၼၼ်ႉ ၼႂ်းပီ 2022 တီႈၸႄႈမိူင်းၶျၢင်းၼႆႉ ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈယိုတ်းမိူင်း 590 ပၢႆ၊ ၼႂ်းၼၼ်ႉ တီႈၼႂ်းၸႄႈဝဵင်းမိၼ်းတတ်ႉၼႆႉ ပဵၼ်ၵႂႃႇ 125 ပွၵ်ႈသေ ပဵၼ်တီႈပဵၼ်ပၢင်တိုၵ်းၼမ်သုတ်းယဝ်ႉ ဝႃႈၼႆ။ လိူဝ်ၼၼ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်ပွႆႇမၢၵ်ႇ 40 ပၢႆၼႆယဝ်ႉ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 1 ပီ 2023 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇႁိူၼ်းႁူဝ်ၼႃႈတပ်ႉၸုမ်းသိုၵ်းယၢင်းၽိူၵ်ႇ တီႇမူဝ်ႇၶရေႇသီႇ DKBA ၼႂ်းဝၢၼ်ႈၸဵင်ႇၶျွင်း ၸႄႈဝဵင်းၽြႃးတွင်ႇသူႇ ၸႄႈမိူင်းယၢင်းၽိူၵ်ႇ လင်ႁိူၼ်းလႄႈႁူင်းႁဵၼ်း ၵလူဝ်ႇထူးၽေႃး လူႉၵွႆသေ ၽူႈၶဝ်ႈတပ်ႉၸုမ်း DKBA ၵေႃႉၼိုင်ႈမၢတ်ႇၸဵပ်းၼႆ သိုဝ်ႇၶၢဝ်ႇ RFA ဢွၵ်ႇဝႆႉၼင်ႇၼႆ။ ဢၼ်ၺႃးမၢၵ်ႇၼၼ်ႉ ပဵၼ်ႁိူၼ်းၸဝ်ႈသိုၵ်းလူင် သေႃးဢေဝၼ်း ႁူဝ်ၼႃႈသိုၵ်း DKBA။ မႅၼ်ႈမိူဝ်ႈၸဝ်ႈသိုၵ်းလူင်လႄႈ ၵူၼ်းႁိူၼ်းမၼ်း ဢမ်ႇမီးႁိူၼ်းလႄႈ လွတ်ႈၽေးၵႂႃႇ ဝႃႈၼႆ။ တပ်ႉၸုမ်းသိုၵ်းယၢင်းၽိူၵ်ႇ DKBA ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA မိူဝ်ႈပၢၼ်လူင်ပွင်ၸိုင်ႈတဵင်းသဵင်ႇ။ လိူဝ်ၼၼ်ႉ မိူဝ်ႈၸွမ်ၸိၵ်းသိုၵ်းလူင် မိၼ်းဢွင်ႇလၢႆႇ ႁွင်ႉႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ်ၼၼ်ႉၵေႃႈ ပဵၼ်သေႃးသတီး ႁူဝ်ၼႃႈသိုၵ်း DKBA တၢင်တူဝ်ၸုမ်းသေ ၵႂႃႇၶဝ်ႈႁူမ်ႈဢုပ်ႇဢူဝ်းမႃးယဝ်ႉၼႆၶႃႈ။ သိုၵ်းမၢၼ်ႈယိုတ်းမိူင်းၼႆႉ ပိုၼ်ၽၢဝ်ႇၵိုတ်းတိုၵ်းထႅင်ႈ 1 ပီ ဝႃႈၼႆသေတႃႉ တေႃႇထိုင်ယၢမ်းလဵဝ် ၵၢၼ်ၸႂ်ႉႁိူဝ်းမိၼ်ပွႆႇမၢၵ်ႇယိုဝ်းတိုၵ်းၼႆႉ တိုၵ်ႉသိုပ်ႇႁဵတ်းၼႂ်းပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တူင်ႉၼိုင်ႁၢဝ်ႈႁႅင်းၼႆယဝ်ႉ။ မၢၵ်ႇတႅၵ်ႇၼႂ်းပၢင်တေႃႇလွင်းလုၵ်ႈၼိုင်ႈ တီႈဝဵင်းလႃႈသဵဝ်ႈ ၸၢၵ်ႇမၢၵ်ႇတိူဝ်ႉ ၵူၼ်းမႃးလဵၼ်ႈလွင်းတၢႆသွင်ၵေႃႉ မၢတ်ႇၸဵပ်းႁႃႈၵေႃႉ ပဵၼ်ၼၢင်းယိင်းသၢမ်ၵေႃႉလႄႈ ၵူၼ်းၸၢႆးသွင်ၵေႃႉ။ ပဵၼ်ၵႂႃႇမိူဝ်ႈဝၼ်းထီႉ 21 လိူၼ်ၸၼ်ႇဝႃႇ ယၢမ်းၵၢင်ၶမ်ႈ 9 မူင်းၶိုင်ႈ တီႈပၢင်တေႃႇလွင်း ဢၼ်ပိုတ်ႇဝႆႉတီႈပွၵ်ႉ 5 ဝဵင်းလႃႈသဵဝ်ႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ မီးၵူၼ်းမႃးပွႆႇမၢၵ်ႇသႂ်ႇလုၵ်ႈၼိုင်ႈ တႅၵ်ႇတိူဝ်ႉႁႃႈၵေႃႉ တၢႆသွင်ၵေႃႉ ပဵၼ်သႅၼ်းၵူၼ်းဢွၼ်ႇၵူၺ်း။ ပဵၼ်ၼမ်ႉမိုဝ်းၽႂ် ၸုမ်းလႂ်ႁဵတ်း ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း ဝႃႈၼႆ။ ပၢင်တေႃႇလွင်းၼႆႉ တႄႇပိုတ်ႇမႃး ဝၢႆးလင်သိုၵ်းမၢၼ်ႈယိုတ်းမိူင်း ပိုတ်ႇတင်းပီ။ ၽူႈဢၼ်ႁူဝ်ပိုတ်ႇသမ်ႉ ပဵၼ် ဢူးမွင်ႇၸီး ႁူဝ်ၼႃႈပျီႇတူႉၸိတ်ႉၶႄႇ ၼႂ်းပိုၼ်ႉတီႈ။ တီႈဝၢၼ်ႈၼႃးလႄႈ ဝၢၼ်ႈႁၢတ်ႇၵႃႇ ၸိူဝ်းၼႆႉၵေႃႈ မီးပၢင်တေႃႇလွင်းထႅင်ႈ။ ၵူၼ်းၵႂႃႇတေႃႇလဵၼ်ႈ ၵိုၼ်းတင်းဝၼ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၸူဝ်ႈမီးပၢင်တေႃႇလွင်းမႃးၼႆႉ ၵူၼ်းမိူင်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ၊ ၽူႈလၵ်ႉၸၵ်းၵူတ်ႇလိူင်ႇၼမ်၊ လူတ်ႉၶိူင်ႈၵႃး ၸိူဝ်းၼႆႉ ၵႆႉႁၢႆၶိူဝ်းယႂ်း။ ၼႂ်းၶၢဝ်းတၢင်း 5 ဝၼ်းၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈ ႁႅင်းၵၢၼ်မိူင်းႁူမ်ႈတုမ် ၶဝ်ႈမိူင်းထႆး ဢမ်ႇၸႂ်ႈတၢင်းၵၢၼ် 50 ပၢႆၼႆ သိုဝ်ႇ VOA ႁၢႆးငၢၼ်းဝႆႉၼင်ႇၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 1 ဝၼ်းလဵဝ် ၼႂ်းၸႄႈတွၼ်ႈတၢၵ်ႇလႄႈ ဢယုထယႃး ၸိုင်ႈထႆးၼႆႉ တီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 20 ပၢႆ ၸိူဝ်းၶဝ်လႆႈပၼ်ၵႃႈၼၢႆးၼႃႈပွႆးၸႃး 25,000 ထိုင် 30,000 ဝၢတ်ႇသေ ၶဝ်ႈမိူင်းထႆး ပဵၼ်ၽူႈၸၢႆး 14 ၵေႃႉလႄႈ ၽူႈယိင်းၵဝ်ႈၵေႃႉၼႆ ဢူးမူဝ်းၸူဝ်းလၢတ်ႈ။ မိူဝ်ႈဝၼ်းထီႉ 18 ပူၼ်ႉမႃးၼႆႉၵေႃႈ ၵႃးတၢင်ႇႁႅင်းၵၢၼ်မိူင်းႁူမ်ႈတုမ် ပိၼ်ႈၶႂၢမ်း ၼႂ်းၸႄႈတွၼ်ႈၽတ်ႉထလုင်း ႁႅင်းၵၢၼ်ၸၢႆးၵေႃႉၼိုင်ႈ မိုဝ်းႁၵ်းမၢတ်ႇၸဵပ်း ၸဝ်ႈၼႃႈတီႈၵူတ်ႇထတ်းႁၼ် 28 ၵေႃႉ ပဵၼ်ႁႅင်းၵၢၼ်မိူင်းမၢၼ်ႈတင်းသဵင်ႈ ၼၢႆးၼႃႈပွႆးၸႃးတႄႉၵေႃႈ ပၢႆႈလွတ်ႈဝႆႉ ဝႃႈၼႆ။ ၼႂ်းပီ 2022 ၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶဝ်ႈမိူင်းထႆး ဢမ်ႇၸႂ်ႈတၢင်းၵၢၼ် 40,000 ပၢႆၼႆ ၽူႈတူင်ႉၼိုင်ၾၢႆႇႁႅင်းၵၢၼ်မိူင်းမၢၼ်ႈ လၢတ်ႈဝႆႉၼင်ႇၼႆ။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တေဢွၵ်ႇသဵင်ပၼ်တီႈ 16 မီႇတႃႇ 17.73 မႄႇၵႃႇႁၢတ်ႉ ၼႂ်းၵူႈဝၼ်းလႄႈ ၶႅၼ်းတေႃႈ ပႂ်ႉသိုပ်ႇငိၼ်းထွမ်ႇပၼ်သေၵမ်းၶႃႈ။ ၶၢဝ်ႇမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။